မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ထႆးလမ်ႉလႄႈ ၽူႈမၢၵ်ႈမီးလူင် ၼႂ်းမိူင်းဢမေႇရိၵၢၼ်ႇ ၵႂႃႇဢုပ်ႇၶႄႇ။ ႁူဝ်ၶေႃႈၶၢဝ်ႇထီႉသွင် ႁွင်ႈၵၢၼ်ၽၢႆႇပၢႆးယူႇလီ မိူင်းထႆး ပိုၼ်ၽၢဝ်ႇ သင်ႇၵိၼ်ၽၵ်းၶဵဝ်လိပ်း ႁႂ်ႈၽၢင်ႉၽေးမုင်ႈမႅင်း ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇႁပ်ႉထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ထႆးလမ်ႉလႄႈ ၽူႈမၢၵ်ႈမီးလူင် ၼႂ်းမိူင်းဢမေႇရိၵၢၼ်ႇ ၵႂႃႇဢုပ်ႇၶႄႇ ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2026 မိူဝ်ႈဝႃးၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လႄႈတင်း ၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင် ႁူပ်ႉဢုပ်ႇၵၼ်တီႈ ဝဵင်းလူင်ပေႇၸိင်း ၼႂ်းမိူင်းၶႄႇ ၼႆၶႃႈဢေႃႈ။ ဢုပ်ႇဢူဝ်းၵၼ် လွင်ႈပၼ်ႁႃပၢင်တိုၵ်း မိူင်းဢီႇရၢၼ်ႇ လႄႈ ၵၢၼ်ၵႃႉၶၢႆ တင်းလွင်ႈယုၵ်ႉမုၼ်း ၵၢၼ်ၸႂ်ႉတိုဝ်း AI ၸဵမ်ၸိူဝ်းၼႆႉ ဝႃႈၼႆ။ ၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင် မွၵ်ႇလၢတ်ႈၶေႃႈၵႂၢမ်း ဢွၼ်တၢင်းသုတ်း ၼႂ်းပၢင်ပိုတ်ႇႁပ်ႉတွၼ်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ထရမ်ႉ တင်းၽူႈၵူၼ်းမၢၵ်ႈမီးလူင် မိူင်းဝၼ်းတူၵ်းၶဝ်ဝႃႈ ပၢင်ႁူပ်ႉထူပ်း ဢုပ်ႇဢူဝ်းႁဝ်းပွၵ်ႈၼႆႉ ၵူၼ်းတင်းလုမ်ႈၾႃႉ ပၵ်းတႃပႂ်ႉတူၺ်းၸွမ်းဝႆႉယူႇ။ ယၢမ်းလဵဝ်ၼႆႉ ၵၢၼ်လႅၵ်ႈလၢႆႈ ၼႂ်းလုမ်ႈၾႃႉ ၵိုင်ႉၵၢင်ႉ ႁဵတ်းႁႂ်ႈႁဝ်း လႆႈႁူႉလႆႈႁၼ် ဢၼ်ႁဝ်းဢမ်ႇယၢမ်ႈႁူပ်ႉမႃးၼၼ်ႉသေ ငဝ်းလၢႆးလုမ်ႈၾႃႉၵေႃႈ ယုင်ႈယၢင်ႈဝႆႉ။ ငဝ်းလၢႆးလုမ်ႈၾႃႉ ယၢမ်းလဵဝ်ၼႆႉ ထိုင်မႃးသဵၼ်ႈတၢင်းၽႄတီႈၼိုင်ႈယဝ်ႉ။ မိူင်းၶႄႇတင်း မိူင်းဢမေႇရိၵၢၼ်ႇၼႆႉ ၸွင်ႇတေႁူမ်ႈၵၼ်သေ တေႃႇသူႈလွင်ႈယၢပ်ႇၽိုတ်ႇ ငဝ်းလၢႆးၵၢၼ်မိူင်းလုမ်ႈၾႃႉ ဢမ်ႇၼိမ်တဵင်ႈၸိူဝ်းၼႆႉသေ ၸွင်ႇတေႁဵတ်းႁႂ်ႈ ငဝ်းလၢႆးၶၵ်ႉၵၢၼ်လုမ်ႈၾႃႉ ၵူႈလွင်ႈ ၼိမ်တဵင်ႈၵတ်းယဵၼ်ၶိုၼ်းလႆႈၼၼ်ႉ ပဵၼ်လွင်ႈယႂ်ႇတႄႉတႄႉ ဝႃႈၼႆ။ ၼႂ်းပၢင်ဢုပ်ႇဢူဝ်း ၸွမ်ၸိုင်ႈဢမေႇရိၵၢၼ်ႇ လႄႈ မိူင်းၶႄႇ ႁူပ်ႉဢုပ်ႇၵၼ်ၼႆႉ သိုဝ်ႇၶၢဝ်ႇ ၵႃႇတီႇယၼ်ႇ ပိုၼ်ၽၢဝ်ႇဝႆႉဝႃႈ ၽူႈၼမ်းတင်းသွင်မိူင်း တေဢုပ်ႇဢူဝ်းၵၼ်ၵႂႃႇ လူၺ်ႈလွင်ႈပၼ်ႁႃလုမ်ႈၾႃႉ ၵၢၼ်ၵႃႉၶၢႆ လႄႈ လွင်ႈသၢင်ႈ AI တႃႇၶၢဝ်းမိူဝ်းၼႃႈ ႁႂ်ႈယႂ်ႇတူဝ်ႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ဝႃႈၼႆၶႃႈဢေႃႈ။ လႆႈႁူႉဝႃႈ တွၼ်ႈၵၢင်ၼႂ် ၸွမ်ၸိုင်ႈတင်းသွင်မိူင်း ႁူပ်ႉဢုပ်ႇၵၼ် ၶေႃႈၶေႃ ၵဵဝ်ႇလူၺ်ႈလွင်ႈ ပၢင်တိုၵ်းၽၢႆႇဝၼ်းဢွၵ်ႇၵၢင် ပၼ်ႁႃမိူင်းယူႇၶရဵၼ်း လႄႈ လွင်ႈမိူင်းၵူဝ်းရီးယႃး ၸဵမ်ၸိူဝ်းၼႆႉလႄႈ ၽၢႆႇႁွင်ႈၵၢၼ်ၽွင်းလူင်ၼွၵ်ႈမိူင်း မိူင်းၶႄႇၵေႃႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၸွမ်ၸိုင်ႈမိူင်းၶႄႇ လႆႈဢုပ်ႇလၢတ်ႈၸွမ်း ၸွမ်ၸိုင်ႈဢမေႇရိၵၢၼ်ႇဝႃႈ လွင်ႈမိူင်းထႆႇဝၼ်းၼႆႉ ပဵၼ်လွင်ႈဢၼ်လမ်ႇလွင်ႈတီႈသုတ်း တႃႇလွင်ႈမိုတ်ႈၵိုဝ်းၸမ်ၸႂ် မိူင်းၶႄႇလႄႈ ဢမေႇရိၵၢၼ်ႇၼႆယဝ်ႉ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ထရမ်ႉ ႁွတ်ႈထိုင်ၵႂႃႇတီႈမိူင်းၶႄႇ မိူဝ်ႈဝၼ်းထီႉ 13 5 လိူၼ် 2026 ယၢမ်းၵၢင်ၶမ်ႈ ၵွၼ်ႇပႆႇထိုင် 8 မူင်းၼၼ်ႉသေ ၵႅမ်ၸွမ်ၸိုင်ႈမိူင်းၶႄႇ တပ်ႉသိုၵ်းမိူင်းၶႄႇ ၽၢႆႇၼႄၽၢင်ႁၢင်ႈသိုၵ်းၶဝ် ၵႂႃႇပႂ်ႉႁပ်ႉတွၼ်ႈ ဝႃႈၼႆ။ ၼႂ်းၶၢဝ်းတၢင်း ထရမ်ႉ ၵႂႃႇဢုပ်ႇၸွမ်ၸိုင်ႈမိူင်းၶႄႇၼႆႉ မၼ်းႁွင်ႉပႃး မိူၼ်ၼင်ႇၸဝ်ႈၶွင်ၾဵတ်ႉပုၵ်ႉ ဢီႇလွၼ်ႇမတ်ႉ လႄႈ ၽူႈလူင်ႉလႅၼ်ႇပၢႆးသၢႆႉ IT တင်းၸဝ်ႈၵၢၼ်ပၢႆးမၢၵ်ႈမီးလူင် ၼႂ်းမိူင်းဢမေႇရိၵၢၼ်ႇ တင်းလၢႆၵေႃႉ ၵႂႃႇၸွမ်းၼႆၶႃႈဢေႃႈ။ ဢမေႇရိၵၢၼ်ႇၼႆႉ တေမီးၽႅၼ်ဝႆႉၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵူႈပွၵ်ႈတႄႉ ဢမ်ႇငိၼ်းဝႃႈ မၼ်းတေႁွင်ႉၽူႈမၢၵ်ႈမီးလူင်ၸိူင်ႉၼႆ ၵႂႃႇၸွမ်းမၼ်းၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ႁွင်ႈၵၢၼ်ၽၢႆႇပၢႆးယူႇလီမိူင်းထႆး ပိုၼ်ၽၢဝ်ႇ သင်ႇၵိၼ်ၽၵ်းၶဵဝ်လိပ်း ႁႂ်ႈၽၢင်ႉၽေးမုင်ႈမႅင်း ၼႆၸွမ်းၵၼ်ၶႃႈ။ သိုဝ်ႇၶၢဝ်ႇထႆး ႁၢႆးငၢၼ်းဝႆႉ မိူဝ်ႈၼႂ်းဝၼ်းထီႉ 10 လိူၼ်မေႇၼၼ်ႉဝႃႈ ထူပ်းႁၼ်ၶႆႇမုင်ႈမႅင်း လႄႈ တူဝ်မုင်ႈမႅင်းတၢင်းပဵၼ် တီႈၽၵ်းယွတ်ႈၼၢင်းၶဵဝ် ဢၼ်ၵူၼ်းမိူင်းထႆး ၵႆႉဢွၼ်ၵၼ်ၵိၼ်ယူႇၵူႈဝၼ်း။ ယွၼ်ႉၼၼ် ႁႂ်ႈဢွၼ်ၵၼ်ၽၢင်ႉသေ ၵိၼ်ၽၵ်းၶဵဝ်ဢၼ်လိပ်း ဝႃႈၼႆ။ လွင်ႈၼႆႉ ဢိင်ၼိူဝ်ၶေႃႈမုၼ်း တီႈႁွင်ႈၵၢၼ်ၽၢႆႇပၢႆးသၢႆႉယႃႈယႃ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၸၼ်ႉၸွမ်ၼႂ်းမိူင်းထႆး လၢႆလၢႆဢၼ် လူင်းပိုၼ်ႉတီႈၶူၼ်ႉၶႂႃႉ လဵပ်ႈႁဵၼ်းဝႆႉၼၼ်ႉသေ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇၵုမ်းထိင်းတၢင်းပဵၼ် ၶိုၼ်းပိုၼ်ၽၢဝ်ႇဝႆႉၼႆၶႃႈဢေႃႈ။ ပိူင်လူင်မၼ်းတႄႉ ၼႂ်းၽၵ်းၵူဝ်ႈ ၽၵ်းသႃႇ ၽၵ်းၵပ်းၼမ်ႉၽိတ်ႉ ၸိူဝ်းၼႆႉ လႆႈၵိၼ်လိပ်းၼၼ်ႉ ၸၢင်ႈတိတ်းၸပ်းမုင်ႈမႅင်းၼမ် မိူၼ်ၼင်ႇ ၽၵ်းမီႇ ၽၵ်းၵီႈ ႁွမ်လူၼ်ႇ ၽၵ်းၼွၵ်ႇ ၽၵ်းၵၢတ်ႇပီ ၽၵ်းသလၢပ်ႈ ၼၼ်ႉႁွင်ႉ ၽၵ်းၵၢတ်ႇယေႃႈ ဢိမ်ၶိမ်း ၽၵ်းၵမ်ႇၸွၼ်း ၽၵ်းၶဵဝ် ၽၵ်းၶဵဝ်ဢၼ်မီးဝႂ် မီးၵိူပ်ႇၼမ် ၸိူဝ်းၼႆႉ ယွၼ်ႉတိတ်းၸပ်းၸွမ်းလိၼ်ဝႆႉလႄႈ ၸၢင်ႈမီးမုင်ႈမႅင်းၼမ်ၼႆၶႃႈဢေႃႈ။ ၵွပ်ႈၼၼ် သင်တေၵိၼ်ၽၵ်းယွတ်ႈၼၢင်းၶဵဝ်ၸိုင် ႁႂ်ႈလိူၵ်ႈလီလီ သုၵ်ႈလၢင်ႉပၼ် ႁႂ်ႈႁိုင်မွၵ်ႈ 2 မိၼိတ်ႉ ႁႂ်ႈၸႄႈၼမ်ႉၵိူဝ်ဝႆႉမွၵ်ႈ 10 ထိုင် 15 မိၼိတ်ႉသေ ၶိုၼ်းသုၵ်ႈလၢင်ႉပၼ်ၶႅမ်ႉၶႅမ်ႉ။ တွၼ်ႈတႃႇလုၵ်ႈဢွၼ်ႇ ၵူၼ်းဢႃႇယုယႂ်ႇလႄႈ မႄႈပႃးတွင်ႉ ၵူၼ်းၸိူဝ်းႁႅင်းၶၢမ်ႇတူဝ်ဢေႇၼၼ်ႉ ႁႂ်ႈတူမ်ႈႁုင်လီငၢမ်းယဝ်ႉ ၸင်ႇၵိၼ်ၼႆ တေတိုဝ်ႉလွတ်ႈၽေး။ ၽၵ်းယွတ်ႈၼၢင်းၶဵဝ်ၼႆႉ ပဵၼ်ဢၼ်လမ်ႇလွင်ႈတႃႇပၢႆးယူႇလီ ဢမ်ႇမီးဢမ်ႇပဵၼ်။ ၵူၺ်းၵႃႈ သင်တေၵိၼ်ဢၼ်လိပ်းမၼ်းၸိုင် ထုၵ်ႇလီသုၵ်ႈလၢင်ႉ ႁႂ်ႈမူတ်းသႂ်လီငၢမ်းယဝ်ႉ ၸင်ႇၵိၼ်။ ၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီမိူင်းထႆး တိုၵ်းသူၼ်းဝႆႉၼင်ႇၼႆ ၼႆၶႃႈဢေႃႈ။ လွင်ႈၽၵ်းယွတ်ႈၼၢင်းၶဵဝ်ၼႆႉၵေႃႈ မၼ်းပဵၼ်ဢၼ်ၸမ်တူဝ်ႁဝ်းယူႇၵူႈဝၼ်းၶႃႈၼေႃႈ။ မၢင်ပွၵ်ႈမႃး ႁဝ်းၶႃႈတေဢမ်ႇၽၢင်ႉမႅၼ်ႈဝႃႈ မၼ်းတေပဵၼ်ၽေးၶဵၼ်တွၼ်ႈတႃႇႁဝ်းၶိုၼ်း ၸိူင်ႉၼၼ်ၶႃႈ။ လိုၼ်းသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။